မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶၼ်ၶဝ်ႈၵၢပ်ႇၼႂ်းမိူင်းတႆး ပဵၼ်ၵၢၼ်ၶိုၼ်း ၵူၺ်းၵႃႈၶႃၶၼ်ၵုၼ်ႇသမ်ႉပႆႇယွမ်းၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ၶၼ်ၶဝ်ႈၵၢပ်ႇၼႂ်းမိူင်းတႆး ပဵၼ်ၵၢၼ်ၶိုၼ်းသေတႃႉ ၶၼ်ၶူဝ်းၵုၼ်ႇသမ်ႉ ဢမ်ႇပႆႇယွမ်းလူင်းလႄႈ ၵူၼ်းမိူင်းတိုၵ်ႉတူၵ်းတၢင်းယၢပ်ႇၽိုတ်ႇယူႇ။ တႄႇလိူၼ်သႅပ်ႇထႅမ်ႇပႃႇမႃးၼၼ်ႉ တေႃႇထိုင်ယၢမ်းလဵဝ် ၶၼ်ၶဝ်ႈၵၢပ်ႇပဵၼ်ၵၢၼ်ၶိုၼ်း ၼႂ်းမိူင်းတႆး မိူၼ်ၼင်ႇ ၸႄႈဝဵင်းလွၵ်ႉၸွၵ်ႇ၊ ၼွင်ၶဵဝ်၊ သႅၼ်ဝီ၊ ၵဵင်းတွင်း လႄႈ ဢိၵ်ႇထႅင်ႈလၢႆလၢႆၸႄႈဝဵင်း ၼိုင်ႈၸွႆႉလႂ် ၶၢႆလႆႈ 600 ပျႃး ထိုင် 1000 ပျႃးၼႆသေတႃႉၵေႃႈ ၵူၺ်းၵႃႈ ၶၼ်ၶူဝ်းၵုၼ်ႇသမ်ႉ ပႆႇလူတ်းလူင်းသင်ယဝ်ႉ။ ၸဝ်ႈသူၼ်ၶဝ်ႈၵၢပ်ႇ ဝဵင်းလွၵ်ႉၸွၵ်ႇ ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၶၼ်ၶဝ်ႈၵၢပ်ႇတီႈလွၵ်ႉၸွၵ်ႇၼႆႉ ပူၼ်ႉမႃး 20 ဝၼ်းၼႆႉ ၼိုင်ႈၸွႆႉၶၢႆလႆႈ 720 ပျႃး၊ ယၢမ်းလဵဝ် ၼိုင်ႈၸွႆႉ 610 ပျႃး။ ပီၼႆႉ ၶၼ်မၼ်းပဵၼ်ၵၢၼ်ဢိတ်းၼိုင်ႈဢေႃႈ။ ၵူၺ်းၵႃႈ ၶၼ်ၶူဝ်းၵုၼ်ႇသမ်ႉ ဢမ်ႇလူတ်းယွမ်းလူင်းလႄႈ မၼ်းၵေႃႈဢမ်ႇပိူင်ႈသင် မႃးငၢမ်ႇၵၼ်ၶိုၼ်းၵူၺ်း ဝႃႈၼႆ။ ၼင်ႇၸႄႈဝဵင်းၼွင်ၶဵဝ်ၵေႃႈ မိူၼ်ၵၼ်ၼင်ႇၵဝ်ႇ ၶၼ်ၶဝ်ႈၵၢပ်ႇပဵၼ်ၵၢၼ် ၼိုင်ႈၸွႆႉၶၢႆလႆႈထိုင် 1000 ပျႃးၸိူဝ်းၼႆႉ။ ၸဝ်ႈသူၼ်ၶဝ်ႈၵၢပ်ႇ ဝဵင်းၼွင်ၶဵဝ် လၢတ်ႈတီႈၽူႈတွႆႇႁွၵ်ႈဝႃႈ ယၢမ်းလဵဝ် ၶၼ်ၶဝ်ႈၵၢပ်ႇ ဢၼ်ႁႅင်ႈ ၼိုင်ႈၸွႆႉ 1000 ပျႃး သင်ဢမ်ႇႁႅင်ႈၸိုင် ၼိုင်ႈၸွႆႉ 600 ပျႃး။ ပီပူၼ်ႉသမ်ႉ ၼိုင်ႈၸွႆႉ 700 ထိုင် 800 ပျႃး ၵွၼ်ႇသိုၵ်းမၢၼ်ႈပႆႇယိုတ်းမိူင်းတႄႉ ထိုင် 1500 ပျႃးၵွၼ်ႇၶႃႈ။ ယၢမ်းလဵဝ် ၶၼ်မၼ်းၶိုၼ်ႈဢိတ်းၼိုင်ႈသေတႃႉၵေႃႈ ၶၼ်ၶူဝ်းၵုၼ်ႇသမ်ႉ ပႆႇလူတ်းလႄႈ မၼ်းၵေႃႈၵႂႃႇငၢမ်ႇၵၼ်ၶိုၼ်းၵူၺ်း ဝႃႈၼႆ။ တႄႇလိူၼ်သႅပ်ႇထႅမ်ႇပႃႇ ပူၼ်ႉမႃး ၼႂ်းၸႄႈဝဵင်းသႅၼ်ဝီၵေႃႈ ၶၼ်ၶဝ်ႈၵၢပ်ႇပဵၼ်ၵၢၼ်ၶိုၼ်း ၼိုင်ႈထူင် 30 ၸွႆႉ လႆႈၶၢႆ 28,000 29,000 ပျႃး။ ယၢမ်းလဵဝ်သမ်ႉ လူတ်းယွမ်းလူင်း 25,000 ထိုင် 26,000 ပျႃး မွၵ်ႈၼႆႉ။ ၵူႈပွၵ်ႈပူၼ်ႉမႃးတႄႉ ၼိုင်ႈထူင် 22,000 ပျႃး။ ၶဝ်ႈၵၢပ်ႇၸိူဝ်းၼႆႉ ၵမ်ႈၼမ် တေတေႃႉသူင်ႇၶၢႆၸူးတၢင်းမျႃႉဝတီႇ လႅၼ်လိၼ်ယၢင်းၽိူၵ်ႇထႆး ၸဝ်ႈသူၼ်ၶဝ်ႈၵၢပ်ႇ ဝဵင်းသႅၼ်ဝီ လၢတ်ႈၼင်ႇၼႆ။ ယဝ်ႉၵေႃႈ ၼႂ်းဝဵင်းၵဵင်းတွင်း ယၢမ်းလဵဝ် ၶဝ်ႈၵၢပ်ႇ ၼိုင်ႈၸွႆႉ 700 ပျႃး မၢင်တီႈဢမ်ႇမီးၵူၼ်းႁပ်ႉသိုဝ်ႉယဝ်ႉ။ မိူဝ်ႈလိူၼ်ပူၼ်ႉ ၼိုင်ႈၸွႆႉ 800 ပျႃး ငႃးသမ်ႉ 22 ၸွႆႉ 60,000 ပျႃး ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ် ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။